ဢေႃႈၶႃႈ မႂ်ႇသုင်ပီႈၼွင်ႉတႆး ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 6 ပီ 2020 ၼႆႉၶႃႈ။ ၸဝ်ႈၶူးဝႃး ဝတ်ႉထၵတၢတ်ႇ ဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆး ၸိူဝ်းဢၼ်မႃးႁဵတ်းၵၢၼ်ယူႇတီႈၼႂ်းမိူင်းထႆးၼႆႉသေ မႃးၸႅၵ်ႇၶဝ်ႈၸႅၵ်ႇၶွင် ပၼ်ပီႈၼွင်ႉႁဝ်းၶဝ် ၸိူဝ်းဢၼ်တူၵ်းၵၢၼ်တူၵ်းငၢၼ်း တီႈဝၢၼ်ႈတူင်ႈလူင် တမ်ႇပုၼ်းမႄႈသႃ ဢမ်းၽိူဝ်းမႄႈလိမ်း ၸင်ႇဝတ်ႉၶျဵင်းမႆႇ ၼႆၶႃႈၼေႃႈ။ ႁဝ်းၶႃႈ ပီႈၼွင်ႉတႆးၼႆႉၵေႃႈ မႃးၵၼ်လူတ်ႉ 10 လမ်းပၢႆ ၼႆၶႃႈဢေႃႈ။ တီႈၼႆႈၼႆႉၵေႃႈ တေမီး ပီႈၼွင်ႉၸၢဝ်းၶိူဝ်းႁဝ်းၶႃႈ ၸၢဝ်းၶိူဝ်းပလွင်ႈ မႅဝ်ႉ လႄႈ ဢႃးၶႃႇ ၵလဵင်ႇ ပီႈၼွင်ႉတႆးၼႆႉၶႃႈၼေႃႈ။ တေမီးၼမ်တႄႉတႄႉၼႆႉၶႃႈၼေႃႈ။ တေႃႈလဵဝ်ၼႆႉၵေႃႈ ႁဝ်းၶႃႈတိုၵ်ႉႁၢင်ႈႁႅၼ်းဝႆႉယူႇၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸဝ်ႈၶူးဝႃးႁဝ်းၶႃႈ ဝတ်ႉထၵတၢတ်ႇၼႆႉၶႃႈၼေႃႈ။ တီႈဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆးၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ပီႈၼွင်ႉႁဝ်းၶႃႈ ၵူႈၸၢဝ်းၶိူဝ်းၼႆႉၶႃႈၼေႃႈ တီႈဢၼ်မႃးႁဵတ်းၵၢၼ်ႁဵတ်းငၢၼ်းယူႇတီႈၼႂ်းဝဵင်းၵဵင်းမႆႇၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၼႆႉၼႆႉၵေႃႈ မၢင်ၵေႃႉၵေႃႈ ပႆႇလႆႈႁဵတ်းၵၢၼ်ႁဵတ်းငၢၼ်း တိုၵ်ႉတူၵ်းၵၢၼ်တူၵ်းငၢၼ်းယူႇၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၶူးဝႃးႁဝ်းၶႃႈ ဝတ်ႉထၵတၢတ်ႇၼႆႉၵေႃႈ ၸင်ႇလႆႈဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆးသေ မႃးၸႅၵ်ႇၶဝ်ႈၸႅၵ်ႇၶွင်ပၼ်ၼႆႉၶႃႈ။